ၼၢင်းယိင်းၵေႃႉၼႆႉတႄႉ တေပဵၼ်ၵူၼ်းၸၢဝ်းၶိူဝ်းႁိမ်ႇပႃႇ ဢၼ်ယူႇဝႆႉတီႈမိူင်းဢႃႇၾရိၵၼၼ်ႉသေ မၼ်းၼၢင်းၼႆႉႁၢင်ႈလီၼႃႇ။ ပေႃးယဝ်ႉၵေႃႈ ဢသၢၵ်ႈမၼ်းၼၢင်းတိုၵ်ႉလဵၵ်ႉယူႇသေတႃႉ မၼ်းတေထုၵ်ႇၵူၼ်းလူင်ဢသၢၵ်ႈ 38 ၵေႃႉၼႆႉ တဵၵ်းတဵင်ႁႂ်ႈတႄႇၼႃႈႁိူၼ်းၸွမ်း။ ၼွင်ႉမၼ်းဢသၢၵ်ႈ 13 သွင်ၵေႃႉၵေႃႈ လႆႈၵႂႃႇယူႇၸွမ်း။ ၵႂႃႇပႆႇထိုင်ၶိုင်ႈပီ မၼ်းၼၢင်းပေႃးမီးလုၵ်ႈၵေႃႉၼိုင်ႈယဝ်ႉ။ ၵူၼ်းလူင်ၶဝ်တီႈၼႆႈတႄႉ တေဢဝ်ၼၢင်းယိင်းဢသၢၵ်ႈ 35 တေႃႇထိုင် 15 ၼႆႉ မၼ်းၶႂ်ႈလႆႈၵေႃႉလႂ်ၵေႃႈ မၼ်းတေဢဝ်လူင်းၵႂႃႇတိၵ်းတိၵ်းယဝ်ႉ။ ဢၼ်လၢၵ်ႇလၢႆးလိူဝ်သေပိူၼ်ႈတႄႉ ၽူႈၸၢႆးတီႈၼႆႈၼႆႉ ၶဝ်တေဢမ်ႇလႆႈႁဵတ်းၵၢၼ်သင် ဝၼ်းဝၼ်းသေလၢႆ ၶဝ်တေဢွၼ်ၵၼ်ၼွၼ်းဢွမ်ႇလႅတ်ႇ ဢမ်ႇၼၼ်ၵေႃႈ ၵုမ်းပၢင်လဝ်ႈၵၼ်သေ ဢုပ်ႇႁုၼ်ႉဢုပ်ႇႁုၼ်ႉၵူၺ်း။ ၼၢင်းယိင်းၶဝ်သမ်ႉ တေၵေႃႉလႆႈႁဵတ်းၵၢၼ်ၵူႈမဵဝ်း ၸဵမ်ၵၢၼ်မၢဝ်ႇၵၢၼ်ၼၵ်း ၵိူတ်ႇလုၵ်ႈဢွၼ်ႇၵေႃႈ တေပဵၼ်ၶဝ်ထႅင်ႈ။ ၽူႈၸၢႆးၶဝ်တႄႉ ပႆလိူဝ်ဢမ်ႇလႆႈႁဵတ်းၵၢၼ်ယဝ်ႉ သမ်ႉၶႂ်ႈဢဝ်မေးလႂ်ၵေႃႉၵေႃႈလႆႈ။ ၽူႈၸၢႆးၶဝ်ၼိုင်ႈၵေႃႉၼႆႉ တေဢဝ်မေးယူႇ ၼိုင်ႈၵေႃႉထိုင်ႁႃႈၵေႃႉ။ ၵေႃႉဢၼ်ပဵၼ်ၵူၼ်းလူင်ၶဝ်ၼၼ်ႉတႄႉ မီးဢသၢၵ်ႈ 38 ယဝ်ႉသေတႃႉ တီႈႁိူၼ်းမၼ်းၼႆႉ တေလဵင်ႉဝႆႉ ၽုင်ဝူဝ်း ၽုင်ပႄႉတင်းၼမ်သေ မၢၵ်ႈမီးသေပိူၼ်ႈလႄႈ တေမီးသၢဝ်ဢွၼ်ႇၶဝ်တင်းၼမ် ၶႂ်ႈၵူပ်ႉၵူႈၸွမ်းမၼ်း။ ပေႃးပဵၼ်သူၶဝ်လူး ၸွင်ႇတေၵႂႃႇၸႂ်ႉၸၢတ်ႈပၢၼ်ယူႇလႆႈ တီႈၸိူင်ႉၼႆႁိုဝ်။